ႁႄႇလူဝ်ႇၶႃႈ ယိၼ်းသဵင်ယူႇၵမ်းၼႆႉ။ ၵမ်းၼႆႉယိၼ်းဢဝ်တူၺ်း မႃးၵႆႉမၼ်းယိၼ်း။ ၵမ်းၼႆႉယိၼ်းသဵင်ႁႃႉၼေႃႈ။ ၵမ်းၼႆႉယိၼ်းသဵင်ႁႃႉၼေႃႈ။ ၶႃႈမီးၶၢဝ်ႇလီတေမႃးလၢတ်ႈ ၼႂ်းပီမႂ်ႇ ပီမႂ်ႇလုမ်ႈၾႃႉ ပီမႂ်ႇပီၼႆႉပဵၼ်ပီပၢင်တႆး ပီ 2023 ပဵၼ်ပီပၢင်တႆးၶႃႈ။ ၶႃႈႁဝ်းမီးၶၢဝ်ႇလီတေမႃးလၢတ်ႈ ၶၢဝ်ႇလီဢၼ်ၶႃႈတေမႃးလၢတ်ႈၵေႃႈ ၵွပ်ႈပိူဝ်ႈဝႃႈ ၵူၼ်းၼႂ်းလုမ်ႈၾႃႉၼႆႉ ပိူၼ်ႈၸႂ်ႉၾူၼ်းၼမ် ပိူၼ်ႈမီးတူဝ်ထူပ်းၼမ် ပိူၼ်ႈလႆႈႁၼ်ၽွၼ်းလီၼမ်။ ဢၼ်ၶၢဝ်ႇလီဢၼ်ၶႃႈဝႃႈၼႆႉၵေႃႈ ပဵၼ်တူဝ်ပႅတ်ႇၶႃႈ ပဵၼ်တူဝ်ပႅတ်ႇ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် မၢႆၾူၼ်းၽႂ် ပေႃးဢမ်ႇပႆႇမီးတူဝ်ပႅတ်ႇ ၵေႃႈႁႂ်ႈသိုဝ်ႉမႂ်ႇ ၵႂႃႇသိုဝ်ႉႁႂ်ႈမီးတူဝ်ပႅတ်ႇ။ ပေႃးဝႃႈတူဝ်ပႅတ်ႇၼႆႉ ပွင်ႇဝႃႈမီးငိုၼ်းမီးၶမ်း၊ တူဝ်ပႅတ်ႇၼႆႉ ပွင်ႇဝႃႈမီးငိုၼ်းမီးၶမ်း၊ တူဝ်ပႅတ်ႇၼႆႉ ပွင်ႇဝႃႈသထေးၼႆႉ သထေးလူင်ၼႆႉၶႃႈ။ တူဝ်ပႅတ်ႇၼႆႉ ပွင်ႇဝႃႈသထေးၼေႃႈ၊ တူဝ်ပႅတ်ႇၼႆႉ ပွင်ႇဝႃႈသထေးလူင်။ ပေႃးဢမ်ႇပႆႇမီးတူဝ်ပႅတ်ႇၵေႃႈ ႁႂ်ႈၵႂႃႇသိုဝ်ႉတူဝ်ပႅတ်ႇၼႃႇ။ ပႅတ်ႇၼႆႉ တႆးၵေႃႉပဵၼ် 82 28၊ 86 68၊ 87 78၊ 89 98။ ဢၼ်ၼၼ်ႉပဵၼ်တႆးၵေႃႉၶႃႈ၊ ၶဝ်ပဵၼ်တႆးၵေႃႉလီၵၼ်။ ပေႃးၶဝ်ပဵၼ်တႆးၵေႃႉလီၵၼ် ပေႃးၶဝ်လႆႈယူႇၸွမ်းၵၼ်ၼႆၵေႃႈ တေပဵၼ်သထေးၶႃႈ။ မၼ်းမိူၼ်ၵူၼ်းႁဝ်းၼႆႉ ပေႃးၵႂႃႇၵေႃႉလဵဝ် ႁူဝ်ႁၢႆဝႃႈ၊ ပေႃးၵႂႃႇသွင်ၵေႃႉ ပိူၼ်ႈတၢႆၼႆဝႃႈ။ ၵႂႃႇၵေႃႉလဵဝ် ႁူဝ်ႁၢႆ၊ ပေႃးၵႂႃႇသွင်ၵေႃႉ ပိူၼ်ႈတၢႆၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၵေႃႈ လူဝ်ႇမီးတႆးၵေႃႉတႆးသႄႈ၊ ၵႂႃႇတၢင်းလႂ်ၵေႃႈ လူဝ်ႇမီးတႆးၵေႃႉ။ မၢႆၾူၼ်းဢၼ်ႁဝ်းၸႂ်ႉၼႆႉၵေႃႈ မၼ်းလူဝ်ႇလႆႈမီးတႆးၵေႃႉ။ မၢႆၾူၼ်းဢၼ်ႁဝ်းၸႂ်ႉၼၼ်ႉ လူဝ်ႇလႆႈမီးတႆးၵေႃႉ။ ႁဝ်းလူဝ်ႇမီးတူဝ်ပႅတ်ႇ၊ မၢႆၾူၼ်းႁဝ်းၼႆႉ လူဝ်ႇမီးတူဝ်ပႅတ်ႇ။ ပေႃးမီးတူဝ်ပႅတ်ႇ ႁဝ်းတေပဵၼ်ၵူၼ်းမီးငိုၼ်းမီးၶမ်း၊ တေပဵၼ်ၵူၼ်းမၢၵ်ႈမီး၊ တေပဵၼ်သထေး။ လူဝ်ႇလႆႈမီးတူဝ်ပႅတ်ႇ။ ၵူၺ်းၵႃႈ ႁဝ်းလူဝ်ႇႁူႉၸၵ်းဝႃႈ တႆးၵေႃႉတူဝ်ပႅတ်ႇၼႆႉပဵၼ်ၽႂ်၊ တႆးၵေႃႉပႅတ်ႇၼႆႉပဵၼ်ၽႂ်ၼႆ ႁဝ်းလူဝ်ႇႁူႉၸၵ်းဢႃႈ။ တႆးၵေႃႉပႅတ်ႇၼႆႉပဵၼ် 28 82၊ 28 82၊ 78 87၊ 98 89၊ 68 86၊ 58 85။ ဢၼ်ၼႆႉပဵၼ်တႆးၵေႃႉတူဝ်ပႅတ်ႇ။ ဢၼ်လီလိူဝ်ပိူၼ်ႈၼႆႉ 78 87 ဢၼ်ၼႆႉလီထီႉၼိုင်ႈဢႃႈ။ 78 87 ဢၼ်ၼႆႉလီထီႉၼိုင်ႈ။ 28 82 ဢၼ်ၼႆႉၵေႃႈလီထီႉသွင်။ 68 86 ဢၼ်ၼႆႉၵေႃႈလီထီႉသၢမ်ၼႃႈ။ 98 89 ဢၼ်ၼႆႉၵေႃႈလီယူႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ တႆးၵေႃႉမၼ်းၼေႃႈ။ ၸိူဝ်းဢၼ် ပေႃႈမႄႈပီႈၼွင်ႉၶဝ် ၸႂ်ႉၽူင်းၵၼ်ၼႆႉ ၸိူဝ်းဢၼ်ထွမ်ႇလၢႆးၵၢၼ် သြႃႇမိူင်းလီလၢတ်ႈၼႆႉၼႃႇ ႁႂ်ႈသူၸဝ်ႈတူၺ်းမၢႆၽူင်းႁင်းၵူၺ်းဝႃႈ ၸွင်ႇမၼ်းမီးတူဝ်ပႅတ်ႇ။ ပေႃးဢမ်ႇပႆႇမီးတူဝ်ပႅတ်ႇၵေႃႈ သိုဝ်ႉထႅင်ႈဢႃႈ။ ပေႃးမီးတူဝ်ပႅတ်ႇၵေႃႈလႆႈဢႃႈ။ ပႅတ်ႇၼႆႉ ပွင်ႇဝႃႈပဵၼ်သထေး၊ ပႅတ်ႇၼႆႉ ပွင်ႇဝႃႈပဵၼ်ၵူၼ်းမီးငိုၼ်းမီးၶမ်း။ ႁဝ်းၶႃႈလူဝ်ႇမီးငိုၼ်းမီးၶမ်း ႁဝ်းၶႃႈမႃးႁႃငိုၼ်းႁႃၶမ်း၊ ႁဝ်းလူဝ်ႇမီးငိုၼ်းမီးၶမ်း၊ ႁဝ်းလူဝ်ႇလႆႈၶိုၼ်ႈယႂ်ႇမႂ်ႇသုင်၊ ႁဝ်းလူဝ်ႇလႆႈၶိုၼ်ႈယႂ်ႇႁိူဝ်ႈႁိူင်း။ ပေႃးဝႃႈ တူဝ်ပႅတ်ႇၼႆႉ ဢၼ်ပိူၼ်ႈႁႃၼႃႇႁႂ်ႈပိူၼ်ႈၼႆႉ 289 ၼႃႇ၊ 289 ၼႆႉ ပိူၼ်ႈႁႃ ၽႂ်ၵေႃႈၶႂ်ႈလႆႈဢႃႈ။ 789၊ 789 ၼႆႉၵေႃႈ ၵူၼ်းႁႃၼမ်ၼႃႇ၊ ၽႂ်ၵေႃႈၶႂ်ႈလႆႈ 789၊ 789 ၼႆႉ ၵူၼ်းလူၼမ်။ ပေႃးမီးတူဝ်ပႅတ်ႇၵေႃႈ ပဵၼ်ၵူၼ်းမီးဢႃႈ။ ၼႂ်းပီၼႆႉ တေတိူဝ်ႉထီႇ၊ ပေႃးၽႂ်မီးတူဝ်ပႅတ်ႇၵေႃႈ တေတိူဝ်ႉထီႇဢႃႈ၊ တေတိူဝ်ႉထီႇ တေပွၵ်ႈထီႇၼႃႇ။ မၢၼ်မၢၼ် ပေႃးၽႂ်မီးတူဝ်ပႅတ်ႇၵေႃႈ ပွင်ႇဝႃႈ လႆႈၵိၼ်လႆႈလူႇ လႆႈမၢၵ်ႈလႆႈမီး။ ပေႃးဝႃႈတူဝ်ပႅတ်ႇၼႆႉ ၼႂ်းၵမ်ႇၽႃႇၼႆႉ မိူင်းဢင်းၵိတ်ႉၶဝ် ၼႂ်းၵမ်ႇၽႃႇ ဢမ်ႇဝႃႈမိူင်းၶႄႇ ဢမ်ႇဝႃႈမိူင်းၵလႃး ပိူၼ်ႈတႅမ်ႈဢွၵ်ႇမႃးဝႃႈ တူဝ်ပႅတ်ႇၼႆႉ ၶႅမ်ႉလိူဝ်ပိူၼ်ႈ၊ တူဝ်ပႅတ်ႇၼႆႉ မၢၵ်ႈမီးငိုၼ်းၼမ်လိူဝ်ပိူၼ်ႈ၊ တူဝ်ပႅတ်ႇၼႆႉ မီးငိုၼ်းၼမ်လိူဝ်ပိူၼ်ႈ၊ တူဝ်ပႅတ်ႇၼႆႉ ပဵၼ်သထေး။ ႁဵတ်းၸိူင်ႉၼႆလႄႈ ပေႃးဝႃႈၽႂ်ပဵၼ်ၵူၼ်းႁႃငိုၼ်း ႁႃဢဝ်လႄႈ ဢမ်ႇၵဵပ်းဢမ်ႇလႆႈ ၸူႉဢမ်ႇလႆႈ ႁွမ်ဢမ်ႇလႆႈ၊ ပေႃးႁႃမႃး ပေႃးမီးၶိုၼ်းသဵင်ႈၵႂႃႇ၊ ပေႃးႁႃမႃး မီးမႃးသဵင်ႈၵႂႃႇ။ ပေႃးၽႂ်ပဵၼ်ၵူၼ်းႁႃငိုၼ်း ဢမ်ႇလႆႈၵဵပ်း ဢမ်ႇလႆႈၸူႉ ဢမ်ႇလႆႈႁွမ် ပေႃးၼႆ ႁႂ်ႈ ႁႂ်ႈသူၸဝ်ႈဢဝ်ငိုၼ်း ဢၼ်မီးတူဝ်ၼပ်ႉတူဝ်ပႅတ်ႇၼႆႉ ဢၼ်ၼႆႉၶႃႈ ဢၼ်ၼႆႉႁၼ်ၶႃႈၼေႃႈ။ ဢဝ်ငိုၼ်းဢၼ်တီႈ ဝႂ်ႁၢင်ႈၵေႃႈလႆႈ ဝႂ် 20 ၵေႃႈလႆႈ ဝႂ် 50 ၵေႃႈလႆႈ ဝႂ် 100 ၵေႃႈလႆႈ ဝႂ် 500 ၵေႃႈလႆႈ ဝႂ် 1000 ၵေႃႈလႆႈ ဢၼ်ၼႆႉႁႂ်ႈမီးတူဝ်ပႅတ်ႇၼႃႇ။ ပေႃးမီးတူဝ်ပႅတ်ႇယဝ်ႉၼႆ ၼႃႇ ႁႂ်ႈမီးတူဝ်ပႅတ်ႇ ၼႆႉတူဝ်ပႅတ်ႇၶႃႈၼႆႉ ၼႆႉ ပေႃးဝႃႈမီးငိုၼ်းဝႂ်တူဝ်ပႅတ်ႇယဝ်ႉၵေႃႈ ဢဝ်မႃးသွင်ဝႂ် ငိုၼ်းဢၼ်မီးတူဝ်ပႅတ်ႇၼႆႉ သွင်ဝႂ်ၼႆႉ ႁဵတ်းၼႆၶႃႈ။ ႁဵတ်းၸိူင်ႉၼႆ ၶွၵ်ႉ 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 ၶွၵ်ႉၶဝ်ႈႁႃၵၼ် ႁဵတ်းၼႆၶႃႈၼႃႇ။ ၶွၵ်ႉၶဝ်ႈႁႃၵၼ် ပဵၼ်ဝႂ် 20 ၵေႃႈလႆႈ ပဵၼ်ဝႂ် 20 ၵေႃႈလႆႈ ပဵၼ်ဝႂ် 50 ၵေႃႈလႆႈ ပဵၼ်ဝႂ် 100 ၵေႃႈလႆႈ ပဵၼ်ဝႂ် 1000 ၵေႃႈလႆႈ။ ဢၼ်ၼႆႉၵေႃႈ ငိုၼ်းၼႆႉ ဢဝ်ၶွၵ်ႉ ယဝ်ႉၵေႃႈ ဢဝ်ၶဝ်ႈႁႃၵၼ် ႁဵတ်းၼႆၶႃႈ။ ၼႆၶႃႈ ပေႃးဢဝ်ငိုၼ်းၶွၵ်ႉၶဝ်ႈႁႃၵၼ် ႁဵတ်းၼႆၵေႃႈ ဢဝ်သႂ်ႇဝႆႉၼႂ်းၵပဝ်ႇငိုၼ်းၼႃႇ၊ ဢဝ်သႂ်ႇဝႆႉၼႂ်းၵပဝ်ႇငိုၼ်း သႂ်ႇဝၼ်းထီႉ 8 သႂ်ႇဝၼ်းထီႉ 8 ယဝ်ႉၵေႃႈ သႂ်ႇယၢမ်း 8 မူင်းၼႃႇ၊ 8 မူင်းၵၢင်ၼႂ်ၵေႃႈလႆႈ၊ 8 မူင်းၵၢင်ၶမ်ႈၵေႃႈလႆႈ။ ၵူၺ်းၵႃႈ ႁႂ်ႈဢဝ်သႂ်ႇထူင် ပဵၼ်ငိုၼ်းၶွၼ်ထူင် သႂ်ႇဝၼ်းထီႉ 8 ယဝ်ႉၵေႃႈ ယၢမ်း 8 မူင်းၼႃႇ၊ 8 မူင်းၵၢင်ၼႂ်ၵေႃႈလႆႈ၊ 8 မူင်းၵၢင်ၶမ်ႈၵေႃႈလႆႈ။ တူဝ်ၼပ်ႉတီႈငိုၼ်းၵေႃႈ ႁႂ်ႈမီးတူဝ် 8 ၼႃႇ။ ပေႃးႁဵတ်းၸိူင်ႉၼႆၼႆ ငိုၼ်းဢၼ်ၶဝ်ႈမႃး ၸူႉလႆႈ ႁွမ်လႆႈ ၸူႉလႆႈ ၵဵပ်းလႆႈၶႃႈ။ ၵေႃႉလႂ်ဝႃႈ ႁႃငိုၼ်းတင်းပီ ဢမ်ႇၵဵပ်းလႆႈ ဢမ်ႇၸူႉလႆႈ ဢမ်ႇႁွမ်လႆႈ လုင်းသြႃႇ ငိုၼ်းၶႃႈၼႆႉ လႆႈလႆႈသဵင်ႈသဵင်ႈ ပေႃးလႆႈမႃးၵေႃႈ ဢမ်ႇႁိုင်ၼၢၼ်းသဵင်ႈၶိုၼ်းၼႃႇ လုင်းသြႃႇၼႆ ၵေႃႉလႂ်ဝႃႈၸိူင်ႉၼၼ်ၼေႃႈ ၵေႃႈႁဵတ်းၼႆႉပဵၼ်လၢႆးၵႄႈၶႃႈၼႃႇ။ သူၸဝ်ႈႁႃငိုၼ်း ႁႂ်ႈမီးသွင်ဝႂ် ႁႂ်ႈမီးတူဝ်ပႅတ်ႇၼႃႇ။ ဝႂ် 100 ၵေႃႈလႆႈ ဝႂ် 50 ၵေႃႈလႆႈ ဝႂ် 20 ၵေႃႈလႆႈ ဝႂ် 500 ၵေႃႈလႆႈ ဝႂ် 1000 ၵေႃႈလႆႈၼႃႇ။ ဢဝ်ၶွၵ်ႉ ႁႅဝ်ၵေႃႈ သႂ်ႇဝႆႉၼႂ်းၵပဝ်ႇငိုၼ်း သႂ်ႇဝႆႉၼႂ်းထူင်ငိုၼ်း သႂ်ႇဝႆႉၼႂ်းဢႅပ်ႇငိုၼ်း။ ပေႃးပဵၼ်မိူင်းတႆးႁဝ်းၵေႃႈ ငိုၼ်း ပေႃးပဵၼ်ငိုၼ်းမိူင်းတႆးၵေႃႈ ဝႂ် 5000 ၼႃႇ ဝႂ် 1000 ဝႂ် 10000 ၼႃႇ ဝႂ်ႁင်ၵေႃႈလႆႈၵႃႈ။ ၵူၺ်းၵႃႈ ႁႂ်ႈမီးတူဝ်ၼပ်ႉ ဢၼ်ပဵၼ်တူဝ်ပႅတ်ႇၼႃႇ ႁႂ်ႈလႆႈမႃးသွင်ဝႂ်။ ပေႃးမီးသွင်ဝႂ်ၵေႃႈ ၶွၵ်ႉၶဝ်ႈႁႃၵၼ် ႁႅဝ်ၵေႃႈ ဢဝ်သႂ်ႇဝႆႉၼႂ်းထူင်ငိုၼ်း ပဵၼ်ငိုၼ်းၶႂၼ်ထူင်ၶႃႈ။ ပီၼႆႉ 2023 ၼႆႉ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် တေပဵၼ်ၵူၼ်းမီးငိုၼ်းမီးၶမ်း ၼမ်လိူဝ်ပီၵၢႆ မီးငိုၼ်းမီးၶမ်း ၼမ်လိူဝ်ပီၵၢႆ ၸူႉလႆႈ ႁွမ်လႆႈ ၵဵပ်းလႆႈၼႃႇ။ ၵေႃႈ မၼ်းပဵၼ်ၵူၼ်းၼႂ်းၵမ်ႇၽႃႇ ၶႄႇၶဝ် ၵလႃးၶဝ် ဢင်းၵိတ်ႉၶဝ် ၵူၼ်းၼႂ်းၵမ်ႇၽႃႇ ၵူႈမိူင်းၵူႈမိူင်း ပိူၼ်ႈၵေႃႈႁဵတ်းၵၼ်ၸိူင်ႉၼၼ်ၼႃႇၼေႃႈ။ ပိူၼ်ႈၵေႃႈႁဵတ်းၵၼ်ၸိူင်ႉၼၼ်ၼႆႉ ပိူၼ်ႈဢွၵ်ႇမႃးလၢတ်ႈ ၼႂ်းလၢႆးၵၢၼ်ပီမႂ်ႇၼႃႇ ပိူၼ်ႈဢွၵ်ႇမႃးလၢတ်ႈၼႂ်းလၢႆးၵၢၼ်ပီမႂ်ႇ။ လုင်းသြႃႇၵေႃႈ ၶိုၼ်းဢဝ် ပိၼ်ႇပဵၼ်တႆးႁႂ်ႈလႆႈ ၶိုၼ်းမႃးလၢတ်ႈပၼ် ၽူႈထွမ်ႇငိၼ်းႁဝ်းၶဝ် ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈႁူႉဝႆႉ။ ဢဝ်ငိုၼ်းၶႂၼ်ထူင် သႂ်ႇၼႂ်းထူင် ႁင်းၽႂ်ႁင်းမၼ်း ႁႂ်ႈၵေႃႈတေပဵၼ်ၵူၼ်းမီး တေမီးႁင်းၵူၺ်းၵူၺ်း။ ထူဝ်းထီႇၵေႃႈထုၵ်ႇ ႁႃငိုၼ်းၵေႃႈၸူႉလႆႈ ၵဵပ်းလႆႈ ႁွမ်လႆႈ ႁဵတ်းႁိုဝ်ၵေႃႈ ဢမ်ႇတၼ်းယိၼ်းၼႆႁႃႉ။ ၼႆၶႃႈ ၶႅပ်း ဢၼ်ၼႆႉပဵၼ်ၶႅပ်း 100 ၶႃႈၼႆႉ ၶႅပ်း 100 သွင်ဝႂ်။ ၵူၺ်းၵႃႈ ႁႂ်ႈမီးတူဝ်ပႅတ်ႇၶႃႈ ႁႂ်ႈမီးတူဝ်ပႅတ်ႇ။ ၼႆၶႃႈ ပေႃးမီးတူဝ်ပႅတ်ႇယဝ်ႉၼႆသမ်ႉ ဢဝ်ငိုၼ်းသွင်ဝႂ်ၼႆၶႃႈ။ ၼႆၶႃႈ ဢဝ်ငိုၼ်းသွင်ဝႂ်ၼႆႉ ၶွၵ်ႉၶဝ်ႈႁႂ်ႈၵၢင်ႁႂ်ႈၼႆၶႃႈ။ ၶွၵ်ႉၶဝ်ႈၵၢင်ႁႂ်ႈၼႆၶႃႈ။ ၼႆႉ ႁဵတ်းၼႆၵေႃႈ ၶွၵ်ႉငိုၼ်းႁဵတ်းၼႆၶႃႈၼႃႇ။ မၼ်းသွတ်ႇၵၼ်ၶႃႈၼႆႉ ငိုၼ်းၼႆႉ မၼ်းသွတ်ႇၵၼ်ဝႆႉ မၼ်းသွတ်ႇၵၼ်ၶႃႈၼႆႉ ငိုၼ်းၼႆႉ ပိူၼ်ႈႁွင်ႉဝႃႈ ငိုၼ်းသွတ်ႇၵၼ်ၼႆႉၼႃႇ။ ၼႆၶႃႈ တူၺ်းလီလီၶႃႈၼႃႇ။ ပိူၼ်ႈႁွင်ႉဝႃႈ ငိုၼ်းသွတ်ႇၵၼ်ၼႃႇ။ ဢၼ်ၼႆႉၶႃႈ ပေႃးႁဵတ်းၼႆယဝ်ႉၵေႃႈ ဢဝ်သႂ်ႇဝႆႉၼႂ်းထူင်ငိုၼ်း သႂ်ႇဝႆႉၼႂ်းၵပဝ်ႇငိုၼ်း သႂ်ႇဝႆႉၼႂ်းထူင်ပႃး ဢၼ်တီႈႁဝ်းပႃးၸပ်းတူဝ်ႁဝ်းတႃႇသေႇၼၼ်ႉ။ ဢၼ်ၼႆႉပဵၼ်ငိုၼ်းၶႂၼ်ထူင် ၼႂ်းပီ 2023 ၶႃႈၼေႃႈ။ ႁႃငိုၼ်း ဝႂ် 20 ၵေႃႈလႆႈ ဝႂ် 50 ၵေႃႈလႆႈ ဝႂ် 100 ၵေႃႈလႆႈ ဝႂ် 500 ၵေႃႈလႆႈ ဝႂ် 1000 ၵေႃႈလႆႈ။ ၵူၺ်းၵႃႈ ႁႂ်ႈတူဝ်ၵၼၢၼ်းပဵၼ်တူဝ်ပႅတ်ႇၼႃႇ ႁႂ်ႈပဵၼ်တူဝ်ပႅတ်ႇ သေယဝ်ႉၵေႃႈ သႂ်ႇၵေႃႈသႂ်ႇယၢမ်း 8 မူင်းၶႃႈၼႃႇ။ ႁၢမ်ႈၺႃးဝၼ်းထီႉ 8 ထႅင်ႈၼႃႇ ဝၼ်းၵေႃႈဝၼ်းထီႉ 8 ပေႃးဝႃႈဝၼ်းထီႉ 8 ၼႆႉ ဢမ်ႇတၼ်းဢဝ်ၶႃႈၼႆၵေႃႈ ဝၼ်းထီႉ 18 ဝၼ်းထီႉ 28 ၼႃႇ ဝၼ်းထီႉ 18 ဝၼ်းထီႉ 28 မၼ်းၵေႃႈပႃးပႅတ်ႇယူႇၼႃႇ။ ဝၼ်းထီႉ 8 ဝၼ်းထီႉ 18 ဝၼ်းထီႉ 28 လႆႈဢႃႉ ဝၼ်းထီႉၼႆႉတႄႉ။ ၵူၺ်းၵႃႈ ယၢမ်းသႂ်ႇႁႂ်ႈပဵၼ် 8 မူင်း ႁႂ်ႈပဵၼ် 8 မူင်း ၼႃႇၶႃႈ။ ပဵၼ်လၢႆးဢဝ်ငိုၼ်း ၶိုၼ်ႈႁွင်ႈငိုၼ်းၶႃႈၼေႃႈ။ ဢဝ်ငိုၼ်းၶိုၼ်ႈႁွင်ႈငိုၼ်း။ ပေႃးၽႂ်ၵဵပ်းဢမ်ႇလႆႈ ၸူႉဢမ်ႇလႆႈ ႁွမ်ဢမ်ႇလႆႈၵေႃႈ ႁဵတ်းၸိူင်ႉၼႆၶႃႈၼႃႈ။ မၢႆၽူင်း မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈတူၺ်း ႁင်းၽႂ်ႁင်းမၼ်း ႁႂ်ႈမီးတူဝ်ပႅတ်ႇၼႃႈ။ ပေႃးမီးတူဝ်ပႅတ်ႇၼႆ ၼႂ်းလုမ်ႈၾႃႉ ၵူၼ်းၵူႈမိူင်းမိူင်း ပိူၼ်ႈၵေႃႈဝႃႈ ပေႃးၽႂ်မီးတူဝ်ပႅတ်ႇၼႆ ပဵၼ်ၵူၼ်းမီးငိုၼ်းၼမ်လိူဝ်ပိူၼ်ႈ ႁႂ်ႈမီးတူဝ်ပႅတ်ႇၼႃႈ။ 28၊ 82၊ 78၊ 87၊ 98၊ 89၊ 68၊ 86၊ 58၊ 85 ၸိူဝ်းၼႆႉၼႃႈ ႁႂ်ႈမီးပႃးတူဝ်ပႅတ်ႇ။ ဢၼ်မၢႆၽူင်းၼႆႉ ယႃႇပေၸႂ်ႉ ယႃႇပေဢဝ် ယႃႇပေမီးလႃးလႃးၼၼ်ႉ သုၼ်ၼႃႈ။ ပေႃးသူၸဝ်ႈၵႂႃႇသိုဝ်ႉၼႆ သုၼ်ၼႆႉ ယႃႇပေဢဝ်ၼႃႈ။ ပေႃးမီးသုၼ်ၼႆ ငိုၼ်းႁူဝ်ႈ၊ ပေႃးမီးသုၼ်ၼႆ ပဵၼ်ယေႃးၵႃႇၼႆ ပိူၼ်ႈဝႃႈၼၼ်ၼႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ယႃႇပေဢဝ်လႃးလႃးၼႃႈ။ သုၼ်မၼ်းမီးမႃးၼိုင်ႈတူဝ် ဢၼ်တီႈငဝ်းတႄႉတႄႉၼၼ်ႉတႄႉ မၼ်းမီးၵူႈၵေႃႉၼၼ်ႉတႄႉ၊ ၼၼ်ႉတႄႉ မီးၵူႈၵေႃႉ မၼ်းဝႄႈဢမ်ႇလႆႈ။ ၵူၺ်းၵႃႈ ပေႃးလိူဝ်ႁဵတ်းတူဝ်ၼႆႉၼႆ ပိူၼ်ႈပၼ်မီးထႅင်ႈဢႃႈ။ ပေႃးမၼ်းမီးသုၼ်သွင်တူဝ်ၵေႃႈ ယႃႇပေဢဝ်ၼႃႈ၊ သုၼ်သွင်တူဝ်သၢမ်တူဝ်ၼႆႉ ယႃႇပေဢဝ်လႃးလႃး။ ပေႃးတူဝ်လဵဝ်တႄႉ မၼ်းမီးၵူႈၵေႃႉၼႃႈ။ ၵမ်းၼႆႉသမ်ႉ တူဝ်ၼပ်ႉ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉလႃးလႃးၵေႃႈမီး 12 ၼႃႈ၊ ယႃႇပေဢဝ် ယႃႇပေၸႂ်ႉ၊ ပိူၼ်ႈပၼ်လၢႆၵေႃႈ ယႃႇပေဢဝ်ၼႃႈ။ ပေႃးမီးဝႆႉၵေႃႈ ဢဝ်ပႅတ်ႈႁႂ်ႈၼႃႈ၊ 12၊ 12၊ 13၊ 18 ၸိူဝ်းၼႆႉၼႆႉ ပေႃးမီးၵေႃႈ ဢဝ်ပႅတ်ႈတႄႉတႄႉ။ 21၊ 31၊ 81 ၸိူဝ်းၼႆႉ ပေႃးမီးၵေႃႈ ဢဝ်ပႅတ်ႈၼႃႈ၊ ဢဝ်ပႅတ်ႈ ယႃႇပေၵဵပ်းဝႆႉ၊ ယႃႇပေၵႂႃႇပၼ်ပိူၼ်ႈ။ ပေႃးၵႂႃႇပၼ်ပိူၼ်ႈၼႆ တူၵ်းငရၢႆးၼႃႈ၊ လႆႈၶၢမ်ႇဝူတ်ႈပိူၼ်ႈၼႃႈ။ ပေႃးဝႃႈမၼ်းလီ ၵႂႃႇပၼ်ပိူၼ်ႈၼႆ လႆႈၶၢမ်ႇဝူတ်ႈၼႃႈ။ ၵမ်းၼႆႉသမ်ႉထႅင်ႈ 27၊ 37၊ 67 ဢၼ်ၼႆႉၵေႃႈ ၽႂ်ယႃႇပေဢဝ်၊ ပၼ်လၢႆၵေႃႈ ယႃႇပေဢဝ်၊ သိုဝ်ႉၵေႃႈ ယႃႇပေသိုဝ်ႉ၊ ပိူၼ်ႈပၼ်ၼေႃႈၵေႃႈ ယႃႇပေဢဝ်ၼႃႈ။ 27၊ 37၊ 67 ၼႃႈ ယႃႇပေဢဝ်။ သမ်ႉမီးထႅင်ႈ 72၊ 73၊ 76 ဢၼ်ၼႆႉၵေႃႈ ယႃႇပေဢဝ်လႃးလႃးၼႃႈ။ ပိူၼ်ႈပၼ်လၢႆၵေႃႈ ယႃႇပေဢဝ်၊ ပိူၼ်ႈတွၼ်ႈၵေႃႈ ယႃႇပေဢဝ်၊ ပိူၼ်ႈၶၢႆၵေႃႈ ယႃႇပေသိုဝ်ႉၼႃႈ။ ပေႃးမီးဝႆႉၵေႃႈ ဢဝ်ပႅတ်ႈႁေ ဢဝ်ထိမ်ႈပႅတ်ႈႁေ ယႃႇပေသိုဝ်ႉလၢႆ။ ဢၼ်ၼႆႉ ႁႂ်ႈၵူၼ်းၸႂ်ႉၽူင်းၵူႈၵေႃႉ လူဝ်ႇလႆႈႁူႉဝႆႉၼႃႈ၊ ၵူၼ်းၸႂ်ႉၽူင်းၵူႈၵေႃႉ လူဝ်ႇလႆႈႁူႉဝႆႉ၊ လူဝ်ႇလႆႈႁူႉၵူႈၵေႃႉ။ ပေႃးဝႃႈ ၸႂ်ႉၵေႃႈ ၸႂ်ႉဢၼ်လီဢေႃႈ။ မိူၼ်ႁဝ်းၵိၼ်တၢင်းၵိၼ်ၼႃႈ၊ ပေႃးၵိၼ်ပႃတူင် ပိူၼ်ႈၵေႃႈလိူၵ်ႈၵၢင်ႈမၼ်းၼႃႈ တွင်းၸႂ်။ ပေႃးၵႂႃႇၵိၼ်ပႃၼႆႉ လႆႈလိူၵ်ႈၵၢင်ႈမၼ်းၼႃႈ၊ ပႃယင်းမီးၵၢင်ႈၼႃႈ။ ပေႃးၼင်ႈၵိၼ်ပႃၼႆႉ ပိူၼ်ႈၵိၼ်ၸႂ်ယဵၼ်ယဵၼ်ၼႃႈ၊ ၵိၼ်လွႆးလွႆးၼႃႈ ၵူဝ်ၵၢင်ႈဢေႃႈၼႆ ပိူၼ်ႈဝႃႈၼၼ်ၼႃႈ။ ၼႂ်းပႃၼႆႉ မီးၵၢင်ႈဢေႃႈၼႃႈ။ ၸွင်ႇသတိလၢတ်ႈၸိူင်ႉလုင်းသြႃႇႁႃႉ ဝႃႈ ပေႃးၵိၼ်ပႃၼႆႉ ၵိၼ်လွႆးလွႆး ၸႂ်ယဵၼ်ယဵၼ်ၼႃႈ၊ ၵိၼ်ပႃၼႆႉ လႆႈသတိမီးၵၢင်ႈဢေႃႈ ပိူၼ်ႈဝႃႈၼၼ်ၼႃႈ။ ပေႃးၵိၼ်ပႃယင်းလႆႈလိူၵ်ႈၵၢင်ႈၼႃႈ။ ပေႃးႁဝ်းႁဵတ်းသင်ၵေႃႈ ႁဝ်းလူဝ်ႇလိူၵ်ႈၵူႈမဵဝ်း။ တၢင်းၵိၼ်ႁဝ်းၵေႃႈ လူဝ်ႇလိူၵ်ႈႁႂ်ႈၵိၼ်ဢၼ်လီမၼ်း၊ မၢႆၽူင်းၵေႃႈ လူဝ်ႇလိူၵ်ႈဢဝ်ၸႂ်ႉဢၼ်လီမၼ်း ႁဵတ်းၼႆၶႃႈၼႃႈ။ ပေႃးလီၵေႃႈၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉ။ ႁဝ်းလူဝ်ႇႁၵ်ႉတူဝ်ႁဝ်း၊ ႁဝ်းလူဝ်ႇႁၵ်ႉၸႂ်ႁဝ်းၼႆႉ ထီႉၼိုင်ႈဢႃႈ။ တူဝ်ႁဝ်း ၸႂ်ႁဝ်းၼႆႉ ပေႃးႁဝ်းဢမ်ႇႁၵ်ႉ ၽႂ်တေမႃးႁၵ်ႉ။ တူဝ်ႁဝ်း ၸႂ်ႁဝ်းၼႆႉ ပေႃးႁဝ်းဢမ်ႇတူၺ်း ၽႂ်တေမႃးတူၺ်း။ တူဝ်ႁဝ်း ၸႂ်ႁဝ်း ပေႃးႁဝ်းဢမ်ႇလုမ်းလႃး ၽႂ်တေမႃးလုမ်းလႃးလႃႇ။ ၵူၼ်းဢၼ်တေဢဝ်ၽူဝ်ဢဝ်မေးမႂ်ႇၼႆႉ ၶဝ်လၢတ်ႈဝႃႈၸိူင်ႉႁိုဝ်လႃႇ။ ၶဝ်လၢတ်ႈဝႃႈ ႁဝ်းႁၵ်ႉသူဢေႃႈ၊ ႁၵ်ႉတၢၼ်ႇႁိုဝ်ဢႃႈ၊ ဢလူဝ်ႇ ႁၵ်ႉလိူဝ်ပိူၼ်ႈဢႃႈ ၼႂ်းလုမ်ႈၾႃႉၼႆႉ။ ႁဝ်းႁၵ်ႉသူ တႃႇသေႇဢိူဝ်ႈ ဝႃႈၼႆ။ ႁၵ်ႉၼမ်တၢၼ်ႇႁိုဝ် ဢိူဝ်ႈ ႁၵ်ႉပဵင်းၽႃႉဢိူဝ်ႈ ႁၵ်ႉ ဢမ်ႇၸႂ်ႈဢိူဝ်ႈ ၼႆဝႃႈ။ ၵူၼ်းၵဝ်းၵၼ်ၼႃႇ ၵူၼ်းၵဝ်းၵၼ် ၸႂ်ႈဢႃႈ လႅၼ်ဢိူဝ်ႈ လႅၼ်ဢိူဝ်ႈၼၼ်ႉ ၼႆဝႃႈ။ တူဝ်ၸဝ်ႈၵဝ်ႇတႄႉ ဢမ်ႇႁၵ်ႉဢူင်။ တူဝ်ၸဝ်ႈၵဝ်ႇၵေႃႈ ၼမ်ႉၵေႃႈဢမ်ႇဢၢပ်ႇ ၶူဝ်းၵေႃႈဢမ်ႇလွႆး ၶူၼ်ႁူဝ်ယၢဝ်းၵေႃႈဢမ်ႇၵႅတ်း ၼိဝ်ႉမိုဝ်းယၢဝ်းၵေႃႈဢမ်ႇၵႅတ်း ၶဵဝ်ႈၵေႃႈဢမ်ႇသီ ဢိူဝ်ႈ တမ်ႈလုမ်းလႃးတူဝ် တမ်ႈမေႃလုမ်းလႃးတူဝ် ႁဵတ်းဝႃႈႁၵ်ႉပိူၼ်ႈ ၵႃႈတူဝ်ၵဝ်ႇယင်းဢမ်ႇႁၵ်ႉ ၵေႃႈႁၵ်ႉပိူၼ်ႈလႆႈၸိူင်ႉႁိုဝ်။ ပေႃးၽႂ်ယုမ်ႇၵေႃႈ ပေႃးၽႂ်ယုမ်ႇၵေႃႈ ယုမ်ႇၽိတ်းယဝ်ႉၼႃႇ။ ၵူၼ်းဢၼ်တီႈလုမ်းလႃးတူဝ်လီ လုမ်းလႃးတူဝ်မူတ်းမူတ်းသႂ်သႂ် ၶူဝ်းၼုင်ႈၵေႃႈမူတ်းမူတ်းသႂ်သႂ် တၢင်းႁူႉၵေႃႈလီ တၢင်းလၢတ်ႈၵေႃႈလီ တၢင်းႁဵတ်းၵေႃႈလီ ဢၵျၢင်ႉၵေႃႈလီ တၢင်းယၢမ်ႈၵေႃႈလီ တၢင်းလၢတ်ႈၵေႃႈလီ ပိၺ်ႇၺႃႇၵေႃႈလီ ၵူၼ်းၸိူဝ်းၼႆႉတႄႉ ၶဝ်ဢမ်ႇလႆႈၵဝ်းသၢဝ်ၵူၺ်း ၶဝ်ဢမ်ႇလႆႈၵဝ်း သၢဝ်မႃးၵဝ်းၶဝ်ၵွၼ်ႇၼေႃႈ။ သၢဝ်ယင်းမႃးထၢမ်ဝႃႈ ဢမ်ႇလူဝ်ႇၵူၼ်းၸွႆႈၶႃႈႁႃႉ ဢမ်ႇလူဝ်ႇၵူၼ်းလွႆးၶူဝ်းလွႆးလဵင်းၼႄႇ ဢမ်ႇလူဝ်ႇၵူၼ်းႁုင်ၶဝ်ႈႁုင်ၽၵ်းၼႄႇ ၸိူင်ႉၼႆဢေႃႈ။ မၼ်းသၢဝ်ယင်းမႃးၵဝ်းၵွၼ်ႇဢေႃႈ။ ပေႃးၵူၼ်းမေႃလုမ်းလႃးတူဝ်ၼႃႇ သၢဝ်မႃးၸူးၵေႃႉလဵဝ်ဢေႃႈ။ ၸႂ်ႈၶႃႈၼေႃႈ ၶႃႈဝႃႈၼႆ ၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇႁၵ်ႉတူဝ်ႁဝ်း ႁဝ်းလူဝ်ႇလုမ်းလႃးတူဝ်ႁဝ်း ႁဝ်းလူဝ်ႇတူၺ်းၶိုၼ်း တၢင်းၵိၼ်ၵေႃႈလိူၵ်ႈၵိၼ်ဢၼ်လီ တၢင်းႁဵတ်းၵေႃႈလိူၵ်ႈႁဵတ်းဢၼ်လီ တၢင်းလၢတ်ႈၵေႃႈလိူၵ်ႈလၢတ်ႈဢၼ်လီ မၢႆၽူင်းၵေႃႈၸႂ်ႉဢၼ်လီလီၼႃႇ ပွင်းလီၵေႃႈၸႂ်ႉ ပေႃးဢမ်ႇလီၵေႃႈယႃႇပေၸႂ်ႉၼႃႇ။ ၵမ်းၼႆႉတေႁေႃးမၢႆၽူင်းပၼ်ၼႃႇ ၼႃႇ တေႁေႃးမၢႆၽူင်းပၼ်ၼႃႇ 094 568 4834 ထွမ်ႇၼႃႇ ဢထိပ်ႉပႄႇထွမ်ႇတူၺ်းၼႃႇ 34 ပဵၼ်ၵူၼ်းသူပ်းဝႆး ပၢၵ်ႇၸႃႉ သဵင်ၸၢင် လၢတ်ႈသိုဝ်ႈ သူပ်းၵျၢမ်းဢႃႉ 34။ 83 ပဵၼ်ၵူၼ်းၵႅၼ်ႇၶႅင် မီးႁႅင်း။ 48 ဢၼ်ၸဝ်ႈၵဝ်ႇ ဝူၼ်ႉဝၢင်းၸႂ်ၼႆႉ ၸဝ်ႈၵဝ်ႇယုမ်ႇတႄႉယုမ်ႇဝႃႈ ပိူၼ်ႈမႃးလၢတ်ႈဝႃႈ ဢမ်ႇၸႂ်ႈၵေႃႈ ၸဝ်ႈၵဝ်ႇ တိုၼ်းဝၢင်းၸႂ်ၼႃႇ ယုမ်ႇတႄႉယုမ်ႇဝႃႈ။ 68 86 ပဵၼ်ၵူၼ်းႁႃငိုၼ်းလႅတ်း မီးငိုၼ်းၼမ် ႁႃငိုၼ်းငၢႆႈ လႆႈငိုၼ်းလီ။ 56 65 ပဵၼ်ၵူၼ်းမေႃႁႃငိုၼ်း လႅတ်း လၢႆၽၢႆႇလၢႆတၢင်း။ 45 54 ပဵၼ်ၵူၼ်းမီးပိၺ်ႇၺႃႇ။ 95 94 49 ပဵၼ်ၵူၼ်းလႅတ်း ပဵၼ်ၵူၼ်းဢွၵ်းဢေႃလီ။ ၵေႃႉၼႆႉဝိူဝ်း ၵေႃႉၼႆႉၶႅမ်ႉဢႃႉၼေႃႈ။ ၵမ်းၼႆႉ ထွမ်ႇတူၺ်းထႅင်ႈပိူင်ၼေႃႈ။ 094 5433 158။ 58 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ်။ 15 မီးၵူၼ်းလူင်ႁၵ်ႉ ၵူၼ်းလူင်ၸွႆႈထႅမ် ပေႃႈလဵင်ႉႁၵ်ႉ။ 31 13 တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ဢမ်ႇမီးလၢပ်ႈ။ ၵွင်လႄႈ ႁႃလၢႆပႅတ်ႈယဝ်ႉၶႃႈ ဢမ်ႇတၼ်းႁၼ်ဢဝ် ဢမ်ႇတၼ်းႁေႃးယဝ်ႉ ၵွင်လႄႈ မၼ်းၶိုၼ်ႈပႆၼႃႇ ႁႃၶိုၼ်းၵေႃႈဢမ်ႇႁၼ်ဢႃႉ။ ၵွင်လႄႈ တႅမ်ႈမႃးထႅင်ႈလႄႈ ဢမ်ႇတၼ်းဢၢၼ်ႇယဝ်ႉ မိူဝ်ႈၵႆႈၼႆႉ ဢမ်ႇတွင်းဢဝ် တေလႆႈႁေႃးၼႄ ဢထိပ်ႉပႄႇၼေႃႈ။ ၼႂ်းပီမႂ်ႇၼႆႉ တေႁေႃးဢထိပ်ႉပႄႇပၼ်။ 062 914 4994။ ဢၼ်ၼႆႉၼႆႉ 994 ၼႆႉ ပဵၼ်တူဝ်ၼပ်ႉ ပဵၼ်ၵူၼ်းဢွၵ်းဢေႃလီ ပဵၼ်ၵူၼ်းၺၢၼ်ႇလီ ပဵၼ်ၵူၼ်းၺၢၼ်ႇလႅတ်း ပဵၼ်ၵူၼ်းတီႈမေႃၸႂ်ႉၶိူင်ႈၾႆးၾႃႉ မေႃသွမ်ႈ မေႃမေး မေးၸၢၵ်ႈ မေးၼႃႇလီႇ မေးဝိထယု ၶိူင်ႈၸႂ်ႉၾႆးၾႃႉၵူႈမဵဝ်းၼႆႉ မေႃမႄး မေႃယိပ်းၼႃႇ လႅတ်းၼႃႇ ၵူၼ်းၸႂ်ႉ 994 ၼႆႉ။ ယဝ်ႉၵေႃႈ 899 ဢၼ်ၼႆႉ လွတ်ႈၽေးၼႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေး ပိူၼ်ႈတိုၵ်းၵၼ်ၵေႃႈ ဢမ်ႇလႆႈၵူဝ်မၢၵ်ႇၵွင်ႈၶႃႈ။ 899၊ 989၊ 998 ၸိူဝ်းၼႆႉ ပိူၼ်ႈတိုၵ်းၵၼ်ယိုဝ်းၵၼ် ႁဝ်းၵေႃႈလွတ်ႈၽေး ၵႂႃႇလႂ်ၵေႃႈလွတ်ႈၽေးၼႃႇ။ ၽေးလူတ်ႉ ၽေးၵႃး ၽေးတႃႈ ၽေးတၢင်း ၽေးၽိုၼ်း ၽေးၾႆး ၽေးတၵ်ႉၵၽေးၼႆႉ လွတ်ႈၽေးၼႃႇ။ 4114 ပဵၼ်ၶုၼ်ႁေႃၶမ်းဢႃႉ။ 41 ၼႆႉ ပဵၼ်ၽူႈမီးတၢင်းႁူႉ ပဵၼ်ၽူႈဢၼ်ထတ်းသၢင် ႁူႉဝႆး တႅပ်းတတ်းၸႂ်လႆႈဝႆး ယဝ်ႉၵေႃႈ မၢၼ်ႇမႅၼ်ႈၼႃႇ 14 ၼႆႉၼႃႇ။ 9119 ပဵၼ်ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ် ပဵၼ်တႃဝၼ်း လႄႈ ပဵၼ်ၵူၼ်းမီးၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ။ 2992 ၼႃႇ ပေႃးပဵၼ်ၵူၼ်းယိင်းၵေႃႈ ႁၢင်ႈလီ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ဢွၼ်ႇဢႄး။ 6226 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း မေႃလၢတ်ႈ ႁႂ်ႈမီးၽွၼ်းလီၶဝ်ႈတူဝ်ၵဝ်ႇ ၸိူင်ႉၼႆၶႃႈ။ 09796737357 ဢၼ်ၼႆႉ ႁႃမႂ်ႇၼႃႇ။ 06137456699 ဢၼ်ၼႆႉ ႁႃမႂ်ႇၼႃႇ။ ပေႃးဝႃႈမၼ်းမီး 37 ၼႃႇ ၵူၼ်းဢၼ် ၵူၼ်းၵေႃႉလႂ်မီး 37 67 ၵေႃႈ ႁႃမႂ်ႇႁႂ်ႈၼႃႇ။ 0629435882 ဢၼ်ၼႆႉၵေႃႈ ၶႅမ်ႉဢႃႉ လီဢႃႉ ၼႃႇ။ 0629435882 ဢၼ်ၼႆႉၶႅမ်ႉဢႃႉ။ ဢထိပ်ႉပႄႇၵေႃႈ ပွင်ႇဝႃႈ ဢမ်ႇၵူဝ်ၽႂ်ၼၼ်ႉၼႃႇ ပဵၼ်ၵူၼ်းဢမ်ႇၵူဝ်ၽႂ်။ 88 ၼႆႉ မၼ်းဢမ်ႇၵူဝ်ၽႂ်ၶႃႈ။ 88 ၼႆႉ မၼ်းဢမ်ႇၵူဝ်ၽႂ် ပွၵ်ႈ 88 ၼႆႉၼႃႇ။ ၵွင်လႄႈ ၶိုၼ်ႈၵႂႃႇ ဢမ်ႇတၼ်းႁၼ်ဢႃႉ။ ၵမ်းၼႆႉ 0889469255 ၼႃႇ။ ဢၼ်ၼႆႉၵေႃႈ ပဵၼ်ၵူၼ်းမီးပိၺ်ႇၺႃႇ ပဵၼ်ၵူၼ်းမီးသတိပိၺ်ႇၺႃႇၼေႃႈ။ 55 ၼႆႉၼႃႇ ပဵၼ်ၵူၼ်းၸႂ်လီ။ ယဝ်ႉၵေႃႈ 25 ၼႆႉ ပဵၼ်ၵူၼ်းၶတ်းၸႂ်ႁႃတၢင်းႁူႉ။ ယဝ်ႉၵေႃႈ ၵူၼ်းယိင်းႁၵ်ႉ 9229 ပေႃးပဵၼ်မႄႈယိင်းၵေႃႈ ႁၢင်ႈလီ၊ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ဢွၼ်ႇဢႄးၼေႃႈ။ 6996 ၼႆႉ လႆႈငိုၼ်းလီ ၸႂ်ၵျေႃႇၸႂ်သိူဝ်း။ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 9449 ပဵၼ်ၵူၼ်းၺၢၼ်ႇလီ ၸိူင်ႉၼႆၶႃႈ။ 6226 မိူၼ်လၢတ်ႈမိူဝ်ႈၵႆႈၼၼ်ႉၼႃႇၼေႃႈ။ 0979574525 ဢၼ်ၼႆႉၵေႃႈ ၶႅမ်ႉမူတ်းၶႃႈၼႃႇ ၶႅမ်ႉမူတ်းၶႃႈ။ 45 မီးပိၺ်ႇၺႃႇ 45 ၼႆႉ 25 ၵေႃႈပဵၼ်ၵူၼ်းႁႃတၢင်းႁူႉပိၺ်ႇၺႃႇသႂ်ႇတူဝ် ယဝ်ႉၵေႃႈ ၽူႈယိင်းႁၵ်ႉၼႃႇ။ 0978928459 ဢၼ်ၼႆႉၶႅမ်ႉၸႃႉ။ 959 ၼႆႉ ပဵၼ်တူဝ်ၼပ်ႉ ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးပၼ်ၼႆဝႃႈ 959 ၼႆႉၼႃႇ ပဵၼ်တူဝ်ၼပ်ႉဢၼ်လွတ်ႈၽေးထႅင်ႈတူဝ်ဢႃႉ။ ယဝ်ႉၵေႃႈ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းၵျူဝ်ႇလီ လၢပ်ႈလီၸွမ်းၼႃႇ။ မၼ်းဢၢၼ်ႇတၼ်းၶႃႈ ၶိုၼ်ႈၵႂႃႇဝႆးၼႃႇ ၶႃႈတေဢၢၼ်ႇ ဢၼ်တီႈၶႃႈတၼ်းၵူၺ်းၼႃႇ။ ပေႃးဝႃႈဢမ်ႇလႆႈဢၢၼ်ႇပႃးၵေႃႈ ၶိုၼ်းတႅမ်ႈမႃးမႂ်ႇဢဝ်လႄႈၼႃႇ။ ဢၢၼ်ႇဢၼ်သိုဝ်ႈၼႃႈၶႃႈၼႆႉၼႃႇ။ 0629566977 ၼႃႇ။ ဢၼ်ၼႆႉၵေႃႈလီယူႇၶႃႈ။ ၵူၺ်းၵႃႈ ပေႃးမီး 7 သွင်တူဝ်ၼႆႉ ပဵၼ်ၵူၼ်းဝူၼ်ႉၼမ်ၼႃႇ။ 7 ၼႆႉ လူဝ်ႇမီးတူဝ်လဵဝ်။ ပေႃးမီးတူဝ်လဵဝ်တႄႉ ပဵၼ်မီးဢၼ်ႁဵတ်းၵၢၼ်ၵႆႉ ႁဵတ်းၵၢၼ်ၸႃႉၼႃႇ။ ယဝ်ႉၵေႃႈ မီးသတိ မိူၼ်ထိုင် 95 ၵေႃႈ ၵူၺ်းၵႃႈ 97 79 တႄႉ မၼ်းတေဝူၼ်ႉၼမ်။ ၼမ်လိူဝ် 95 ၼမ်လိဝ် 95 ၼမ်လိူဝ် 59။ 95 59 ၼႆႉ မၼ်းဝူၼ်ႉသင် မၼ်းဝႆႉၸႂ်ၵျေႃႇၵျေႃႇသေလႄႈ ယူႇသဝ်း။ ပေႃး 97 79 ၼႆႉ သမ်ႉဝူၼ်ႉၼႃႇ ၼႃႈၵၢၼ်တႃႇတေႁဵတ်းမိူဝ်ႈၽုၵ်ႈၼႆႉ ဝူၼ်ႉဝႆႉမိူဝ်ႈၼႆႉၼႆႉ။ 097 899 15496 ဢၼ်ၼႆႉၶႅမ်ႉဢႃႈ။ 96 69 ၼႆႉ လႆႈငိုၼ်းလီၶႃႈ။ 54 45 549 ဢၼ်ၼႆႉ ပိင်ႇၺႃႇလီ တၢင်းႁူႉယႂ်ႇ တၢင်းႁၼ်ၼမ် ပဵၼ်ၵူၼ်းမီးပိင်ႇၺႃႇၶႃႈ။ 915 ပဵၼ်တူဝ်ၼပ်ႉၵႃႇလူၼ်ႇၶႃႈ ပဵၼ်ၵူၼ်းမီးငိုၼ်း ၵၢၼ်မၢၵ်ႈမီးၶိုၼ်ႈယႂ်ႇမႂ်ႇသုင်ၶႃႈ။ 915 915 ဝႃႈ 159 ဝႃႈၼၼ်ႉၼႃႇ။ ထၢႆႇထွတ်ႈသူတ်းယူႇ ထၢႆႇထွတ်ႈသူတ်းယူႇၼႃႇ။ ဢေႃႈၶႃႈ ဢေႃႈၶႃႈ။ မၢၼ်ႇ မၢၼ်ႇ ႁဵင်ႈႁဵင်ႈ ရူၺ်းရူၺ်း။ ၶွပ်ႈၶုၼ်း ၶွပ်ႈၶုၼ်းၶႃႈ။ 061 742 9362 ဢၼ်ၼႆႉၵေႃႈလီဢႃႈ။ 62 လၢတ်ႈထၢင်ႇၵေႃႈ ပဵၼ်ငိုၼ်းပဵၼ်ၶမ်း။ 36 တၢင်းႁၵ်ႉလီငိုၼ်းလီ။ 936 ႁဵတ်းသင်ၵေႃႈ ပေႉပိူၼ်ႈ ၵႆႉၵႆႉၵၢမ်ႇလီ တိူဝ်ႉထီႇၸွမ်း။ 29 ၼႃႇ ပေႃးပဵၼ်ၵူၼ်းယိင်းၵေႃႈ ႁၢင်ႈလီလိူဝ်ၵဝ်ႇ၊ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ဢွၼ်ႇဢိတ်းၼိုင်ႈ ၸႂ်ဢွၼ်ႇဢႄ။ 4224 တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ 4224 ယဝ်ႉၵေႃႈ ၵၢၼ်ငိုၼ်းလီ။ 061 7867 122 ဢၼ်ၼႆႉ ႁႃမႂ်ႇၶႃႈ။ 063 523 37415 ဢၼ်ၼႆႉ ႁႃမႂ်ႇၶႃႈ။ 094 638 5751 ဢၼ်ၼႆႉလီဢႃႈ။ 51 15 မီးၵူၼ်းလူင်ၸွႆႈထႅမ် ပေႃႈလဵင်ႉႁၵ်ႉ ၽူႈယႂ်ႇၵူၼ်းလူင်ႁၵ်ႉ လႆႈတၢင်းၸွႆႈလိူဝ်တီႈၵူၼ်းလူင်ၶႃႈ။ 51 15 ယဝ်ႉၵေႃႈ ပဵၼ်ၵူၼ်းၸႂ်လီ မီးထမ်းတြႃးၼႂ်းၸႂ် မီးပိင်ႇၺႃႇ မီးသတိပိင်ႇၺႃႇ။ 75 57 ပေႃးၸႂ်ႈၵေႃႈထွမ်ႇ ပေႃးဢမ်ႇၸႂ်ႈၵေႃႈ ဢမ်ႇထွမ်ႇ။ ယဝ်ႉၵေႃႈ ပဵၼ်ၵူၼ်းလၢတ်ႈၵႂၢမ်း သိုဝ်ႈလႂ်သိုဝ်ႈၼၼ်ႉ။ 38 83 ပဵၼ်ၵူၼ်းၵႅၼ်ႇၶႅင်ႁႅင်းယႂ်ႇ။ 63 36 တၢင်းႁၵ်ႉလီငိုၼ်းလီ။ 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 94 49 ဢၼ်ၼႆႉသမ်ႉ ၺၢၼ်ႇလီ ပိင်ႇၺႃႇလီ ၺၢၼ်ႇလႅတ်း ပိင်ႇၺႃႇလႅတ်းၶႃႈ။ ဢၼ်ၼႆႉ ၸႂ်ႉလႆႈၶႃႈ။ 094 447 52848။ လူဝ်ႇလႆႈထွမ်ႇတြႃးၼမ်ၼမ် ပေႃးၸႂ်ႉတူဝ်ၼပ်ႉၸိူင်ႉၼႆ လူဝ်ႇထွမ်ႇတြႃးၼမ်ၼမ်။ ႁႄႇလူဝ်ႇၶႃႈ။ ဢေႃႈ တိုၵ်ႉထၢႆႇထွတ်ႈသူတ်းယူႇၶႃႈၼႆႉ။ ဢေႃႈ တိုၵ်ႉထၢႆႇထွတ်ႈသူတ်းယူႇၶႃႈ။ ဢေႃႈၶႃႈ ဢေႃႈၶႃႈ တိုၵ်ႉထၢႆႇထွတ်ႈသူတ်းယူႇၶႃႈ။ ပႆႇလႆႈၵိုတ်းၶိူင်ႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ။ ၵေႃႈႁွတ်ႈလႄႈ မိူဝ်ႈၵႆႈ 094 475 2848 လူဝ်ႇလႆႈထွမ်ႇ ဢၼ်ၸဝ်ႈသြႃႇၶဝ်ႁေႃးတြႃးၼမ်ၼမ်။ ၵူၼ်းၸႂ်ႉ 48 84 ၼႆႉ မၼ်းလူဝ်ႇမီးၵူၼ်းပၼ်သတိ၊ လူဝ်ႇမီးတႆးၵေႃႉလီ၊ လူဝ်ႇမီးသြႃႇသမႃးလီ၊ ယူႇၸမ်ၵူၼ်းမီးတၢင်းႁူႉ၊ ၵႆႉထွမ်ႇတြႃးၼမ်ၼမ်ၼႃႇ။ ၵမ်းၼႆႉထႅင်ႈ 0864682629 ဢၼ်ၼႆႉလီၶႃႈ။ ဢၼ်ၼႆႉတႄႉလီၵူႈတူဝ်။ 29 92 ၼႆႉ ႁၢင်ႈလီ လိူဝ်ၵဝ်ႇ ၵၢၼ်ငိုၼ်းလီ မီးမဵတ်ႉတႃႇၸွမ်းၼႃႇ။ 6226 ဢၼ်ၼႆႉၵေႃႈ မေႃဢုပ်ႇမေႃလၢတ်ႈ။ 8228 မီးငိုၼ်းၵွၼ်ႈယႂ်ႇ မီးငိုၼ်းၼမ်။ 6886 ၼႆႉ မေႃႁႃငိုၼ်း ၶတ်းၸႂ်ႁႃငိုၼ်း လႄႈဝႃႈ ပဵၼ်ၵူၼ်းလႅတ်းဢႃႈ လွင်ႈႁႃငိုၼ်းၼႆႉၼႃႇ ႁႃလႅတ်း ႁႃလႅတ်း လႆႈလႅတ်း။ 4664 ၽႂ်ယူႇၸမ်ၵေႃႈ ၸွႆႈၸႂ်သိူဝ်းၸႂ်။ 8668 ၼႃႇ မိူၼ်ၼင်ႇဝႃႈ ၵၢၼ်ငိုၼ်းၼႆႉ ဢမ်ႇလိူၵ်ႈမဵဝ်းမၼ်း လေႃႇႁႂ်ႈလႆႈငိုၼ်းၵႄႈ ၵူၺ်းၵႃႈ ပဵၼ်ၵူၼ်းႁႃငိုၼ်းလႅတ်းၶႃႈ။ 094973186 ဢၼ်ၼႆႉ ႁႃမႂ်ႇၼႃႇ။ ဢေႃႈ 0992564843။ ၵူၼ်းၸႂ်ႉ 43 ၼႆႉ ဢၼ်ၽွၼ်းလီ မိူၼ်ၼင်ႇ ႁဵတ်းၵေႃႇသၢင်ႈ ႁဵတ်းၼႃႈၵၢၼ် ယုၵ်ႉၼၵ်း တွႆႇမႄႈၼႃး ၵမ်ႇမၵွၼ်း ၸိူဝ်းၼၼ်ႉ မႅၼ်ႈထူၼ်ႈဢႃႈ။ ပေႃးဝႃႈ 43 ၼႆႉ ဢၼ်ႁႅင်းၼႆႉၵေႃႈ ႁႅင်းၵႅၼ်ႇၶႅင်ၼႃႇ။ တၢင်းလၢတ်ႈၵေႃႈ လၢတ်ႈတႄႉ ႁဵတ်းတႄႉၼႃႇ၊ ပဵၼ်ၵူၼ်းမီးႁႅင်းဢႃႈ၊ ပဵၼ်ၵူၼ်းမီးႁႅင်း။ မၼ်းၵေႃႈမီးၽွၼ်းလီယူႇ။ ၵူၺ်းၵႃႈ ပေႃးပဵၼ်ၵူၼ်းၵႃႉတႄႉ တေလၢတ်ႈသိုဝ်ႈ သူပ်းသိုဝ်ႈ ၸိူင်ႉၼႆ။ ပေႃးပဵၼ်ၵူၼ်းၵႃႉတႄႉ ပဵၼ်ၵူၼ်းလၢတ်ႈသိုဝ်ႈ။ 09426488 8897 ၶႃႈၼေႃႈ။ ဢၼ်ၼႆႉလီၶႃႈ လီတႄႉ ဢၼ်ၼႆႉတႄႉၼႃႇ လီၵူႈတူဝ်ၶႃႈ။ 97 79 ၼႆႉ ပဵၼ်ၵူၼ်းမီးသတိၼႃႇ သတိလီၼႃႇ။ 97 79 ၼႆႉ သတိလီ။ ၵူၺ်းၵႃႈ ဢၼ်ၼႆႉပဵၼ် 879 သမ်ႉမီးၽုင်းတၶူဝ်းယႂ်ႇၸွမ်းၼႃႇ။ ၵူၺ်းၵႃႈ ပေႃးႁႃလႆႈတႄႉ လူဝ်ႇမီးႁႃႈထႅင်ႈတူဝ်။ ၼႂ်း 10 တူဝ်ၼႆႉ ႁႂ်ႈမီးႁႃႈႁႂ်ႈတူဝ်ၼႆႉ။ ပေႃးမီးႁႃႈၼႆႉ ပွင်ႇဝႃႈမီးသတိၼႆႉၼႃႇ။ ပေႃးမီးႁႃႈၼႆႉ ပွင်ႇဝႃႈမီးသတိ။ 89 98 မီးဢမ်ႇၼၢတ်ႈ မီးပႃႇရမီႇၼႃႇ။ 88 ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းလႅတ်း ပဵၼ်ၵူၼ်းထတ်းႁၢၼ်။ 48 84 ၵေႃႈ လူဝ်ႇထွမ်ႇၸဝ်ႈသြႃႇႁဝ်းၶဝ် ႁေႃးတြႃးၼမ်ၼမ်ၼႆႉၼႃႇ။ 48 ၼႆႉၼႃႇ တေလႆႈမီးသတိၼႃႇ ၼႂ်းၵၢၼ်ယူႇသဝ်းႁဵတ်းသၢင်ႈ ၵူႈၶိင်ႇၶိင်ႇၼၼ်ႉ တေလႆႈမီးသတိ ပေႃးထွမ်ႇတြႃး။ 64 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 42 24 ၵၢၼ်ငိုၼ်းလီ တၢင်းႁၵ်ႉလီ။ 0949956439 ဢၼ်ၼႆႉ ၶႅမ်ႉၵႄႈၼႃႇ။ 995 564 456 564 ၼႆႉ ၼိုင်ႈႁိုင်ၼိုင်ႈမီးငိုၼ်းၼႃႇ၊ ၼိုင်ႈႁိုင်ၼိုင်ႈမီးငိုၼ်းၼႃႇ။ သၢမ်တူဝ်ၼႆႉ ပေႃးၶဝ်ၸူးၵၼ်ၼႆ ၼိုင်ႈႁိုင်ၼိုင်ႈမီးငိုၼ်းၼႃႇ။ 456 654 သၢမ်တူဝ်ၼႆႉ ပွင်ႇၸပ်းၵၼ်ၼႃႇ၊ ပွင်ႇၸပ်းၵၼ် သၢမ်တူဝ်ပႃးၼႆႉ ၼိုင်ႈႁိုင်ၼိုင်ႈမီးငိုၼ်းၶႃႈ။ ဢၼ်မၼ်းတေၶိုၼ်ႈလွႆးလွႆး တႄႇဝႃႈမၼ်းၶိုၼ်ႈ ပေႃးၶိုၼ်ႈယဝ်ႉၵေႃႈ မၼ်းလူင်းၶိုၼ်းဢႃႈ။ ၵၢၼ်မၢၵ်ႈမီးၼႆႉၶိုၼ်ႈ ၶိုၼ်ႈထိူင်း တႄႇဝႃႈၶိုၼ်ႈၼေႃႈ ၵွင်မၼ်ႈၵိုမ်း မၼ်းလုမ်းလႅဝ်ၶႃႈ။ မၼ်းမိူၼ်ၸိူင်ႉ 159 159 ၼႆႉၵေႃႈ မၢၵ်ႈမီးၶိုၼ်ႈ မၢၵ်ႈမီးၶိုၼ်ႈၼႃႇ လုမ်းလႅဝ်ၶႃႈ။ 159 ၼႆႉ 159 456 ၼႆႉ ဢမ်ႇလူႉၶႃႈ။ ပေႃးမၢၵ်ႈမီးၵေႃႈ ဢမ်ႇလူႉ။ မၼ်းမိူၼ်ၵူၼ်းမီးငိုၼ်းဢႃႉ ပေႃးလႆႈတေမီးၵေႃႈ မီးတိၵ်းတိၵ်း ၶဝ်ဢမ်ႇလူႉဢမ်ႇသုမ်းဢႃႉၶႃႈ။ 094 995 6439 ၶႅပ်းၶႃႈ ၸႂ်ႈလႄႈ 099 854 782 289။ ဢေႃႈ ဢၼ်ၼႆႉၶႅမ်ႉၼႃႇၼေႃႈ။ ဢၼ်ၼႆႉၼႆႉ ပဵၼ်ၵူၼ်းမီးဢႃႉၼႆႉ ပဵၼ်ၵူၼ်းမီးငိုၼ်းမီးၶမ်းၼမ်ဢႃႉ မီးငိုၼ်းမီးၶမ်းၼႃႇ။ 99 ပဵၼ်ၵူၼ်းၸူဝ်ႈလီ ပဵၼ်ၵူၼ်းဝူၼ်ႉလႆႈ ၸဵၼ်းၸႃးလႆႈ။ 998 ၵႂႃႇတၢင်းလႂ်ၵေႃႈ လွတ်ႈၽေး။ 85 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ်။ 85 58 ၼႆႉ 54 45 ပဵၼ်ၵူၼ်းမီးပၺ်ႇၺႃႇ။ 47 74 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်။ 78 87 ပဵၼ်ၵူၼ်းဝူၼ်ႉၵႂၢင်ႈ ဝၢင်းၽႅၼ်ၵႂၢင်ႈ ဝၢင်းၽႅၼ်ယႂ်ႇ မီးငိုၼ်းၼမ် ႁႃငိုၼ်းလႆႈၼမ်။ 782 လႆႈငိုၼ်းၵမ်းၼမ် လႆႈငိုၼ်းၵွၼ်ႈယႂ်ႇၼႃႇ။ 828 ၵေႃႈမိူၼ်ၵၼ်ၼႃႇ ပဵၼ်ၵူၼ်းဢၵျၢမ်ႇယႂ်ႇ လႆႈငိုၼ်းၵွၼ်ႈယႂ်ႇ။ 289 ၵေႃႈမိူၼ်ၵၼ် 289 ၵေႃႈပဵၼ်လႆႈငိုၼ်းၼမ် လႆႈငိုၼ်းၼမ် လႆႈငိုၼ်းၵမ်းၼမ်ၼမ်ၼၼ်ႉၵေႃႈ ဢၼ်ၼႆႉလီယူႇၶႃႈ လီတႄႉတႄႉၶႃႈၼႃႇ။ ၼႆႉတႄႉ ဢမ်ႇလူဝ်ႇပဵၼ်ၼႃႇ။ 062 943 5822 ဢၼ်ၼႆႉၵေႃႈလီဢႃႈ။ 063 417 4155 ဢၼ်ၼႆႉၵေႃႈၸႂ်ႉလႆႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးမီး 22 တၢင်းပၢႆၵေႃႈ ပဵၼ်ၵူၼ်းပိူၼ်ႈတေလီႁၵ်ႉၼၼ်ႉၶႃႈ။ 22 ၼႆႉ ပိူၼ်ႈႁၵ်ႉ ပေႃးပဵၼ်ၵူၼ်းယိင်းၸႂ်ႉၼႃႇ။ 22 ၼႆႉ တႃႇၵူၼ်းယိင်းၵူၺ်း။ 22 24 26 23 32 ႁဝ်းဝႃႈဝႆႉပၼ်ၵူၼ်းယိင်းၸႂ်ႉၼႆႉ ၶႅမ်ႉၼႃႇ မၼ်းလႅပ်ႈၶဝ်ၼႃႇ။ 2 ၼႆႉ ဝႆႉတႃႇၵူၼ်းယိင်း ပေႃးၵူၼ်းယိင်းၸႂ်ႉလႄႈ လီႁၵ်ႉၼႃႇ ပဵၼ်မႅတ်ႉတႃႇၸုၼ်းၼၼ်ႉၼႃႇၼေႃႈ။ ပေႃးမႄႈယိင်းၸႂ်ႉၵေႃႈ မႄႈယိင်းၼႆႉ မၼ်းလူဝ်ႇ မေႃလၢတ်ႈ မေႃဢုပ်ႇ မေႃၵပ်းသိုပ်ႇပိူၼ်ႈ မီးၽၢင်ႁၢင်ႈယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ဢၼ်ၼႆႉပဵၼ်ၼၢင်းယိင်းတီႈ လီႁၵ်ႉ။ ၼၢင်းယိင်းၼႆႉ လႆႈလီလိူဝ်ၵူၼ်းၸၢႆးၼႃႇ ပေႃးၸႂ်ႉတူဝ် 2 ၼႃႇ လႆႈလီလိူဝ်။ 094 702 27759 ဢၼ်ၼႆႉႁႃမႂ်ႇၼႃႇ။ 098 လႄႈၵေႃႈ 9888 3365 ဢၼ်ၼႆႉၶႅမ်ႉဢႃႈ ၶႅမ်ႉဢႃႈ။ ဢၼ်ၼႆႉၶႅမ်ႉတႄႉတႄႉၼႃႇ 83 တူဝ်ၼႃႇ 83 တူဝ် 83 24 83 24 လႆႈပႅတ်ႇၸေး 24 2 တင်း 4 ၶိုၼ်းပွင်းၵၼ်ထႅင်ႈ လႆႈတူဝ် 6 မီးငိုၼ်းၼႆႉ ၵူၼ်းၵေႃႉၼႆႉမီးငိုၼ်း။ 098 89888 3365 ဢၼ်ၼႆႉမီးငိုၼ်းၼႃႇ မၢႆၽူင်းမီးငိုၼ်းၼမ်ဢႃႈၼႃႇ ၸႂ်ႉၼႆႉလီဢႃႈ။ ပေႃးၸႂ်ႉႁိုင်ဢဝ်ၼႆ မၼ်းတေႁဵၼ်းႁူႉၼႃႇ တေႁဵၼ်းႁူႉလွင်ႈဝႃႈ မၢႆၽူင်းၼႆႉၵႂႃႇၸိူင်ႉႁိုဝ် ႁႅင်းမၼ်းပဵၼ်ၸိူင်ႉႁိုဝ် တူဝ်ၵူၼ်းႁဝ်းသမ်ႉပဵၼ်ၸိူင်ႉႁိုဝ်မႃးၼႆ မၼ်းတေႁဵၼ်းႁူႉၵၼ်ၼႃႇ။ ပေႃးႁဵၼ်းႁူႉဢဝ်ၼႆ တေမူၼ်ႉမႄးႁေ တေၶဝ်ႈႁႃၵၼ်လႆႈ တေၵႄႈၶႆႁေၵေႃႈ ၶဝ်ႈၸူးၵၼ်ငၢႆႈ။ တဵမ်ႁႃႉ တဵမ်ၸူဝ်ႈမူင်းၶႃႈဝႃႈ။ 0992968842 ဢၼ်ၼႆႉလီဢႃႈ။ 0831236626 ဢၼ်ၼႆႉႁႃမႂ်ႇ။ 0863394263 ဢၼ်ၼႆႉလီဢႃႈ။ 0812852739 ဢၼ်ၼႆႉႁႃမႂ်ႇၶႃႈ။ 0635179936 ဢၼ်ၼႆႉလီဢႃႈ။ 0628838789 လီတင်းသွင်ဢၼ်ၶႃႈ လီတင်းသွင်ဢၼ်။ 0969903345 ဢၼ်ၼႆႉႁႃမႂ်ႇ။ 0635148131 ဢၼ်ၼႆႉႁႃမႂ်ႇ။ ဢေႃႈၶႃႈ ယူႇလီၵိၼ်ဝၢၼ်ဢေႃႈၶႃႈ။ 0978991549 6 ဢၼ်ၼႆႉၵေႃႈလီဢႃႈ။ ဢၼ်ၼႆႉလီတႄႉတႄႉၶႃႈၼႃႈ။ 0942682851 လီယူႇၶႃႈ။ 0805046674 ဢၼ်ၼႆႉႁႃမႂ်ႇၼႃႈ ႁႃမႂ်ႇၶႃႈ။ 0805046674 ႁႃမႂ်ႇၼႃႈ။ 0945749798 ဢၼ်ၼႆႉလီဢႃႈ။ 0618847059 ႁႃမႂ်ႇၶႃႈ။ 0944510643 ႁႃမႂ်ႇၶႃႈ။ 0926889135 ႁႃမႂ်ႇၶႃႈ။ ဢဝ်ဝႆႉဝၼ်းၽုၵ်ႈ ၵႂႃႇမႃးႁဵတ်းၵေႃႉၵၼ်ထႅင်ႈၼႃႈ။ ပေႃးၶၢတ်ႇတၼ်းၵေႃႈ ၵေႃႈတေမႃးႁဵတ်းၵေႃႉၵၼ်တိၵ်းတိၵ်းၶႃႈ။ မိူဝ်ႈလဵဝ်ၼႆႉ ၸူဝ်ႈမူင်းပၢႆဢႃႈၶႃႈ။ 0991846986 ဢၼ်ၼႆႉႁႃမႂ်ႇၼႃႈ။ 0659688991 ဢၼ်ၼႆႉလီဢႃႈ။ 0641958623 ဢၼ်ၼႆႉလီဢႃႈ။ 0978928459 84959 ဢၼ်ၼႆႉၵေႃႈလီဢႃႈ။ လီဢႃႈၶႃႈၼႃႈ။ ယိၼ်းလီယိၼ်းၸူမ်း ၵူႈၵေႃႉၵူႈၸဝ်ႈၶႃႈ။ ၶွပ်ႈၸႂ်ၵူႈၵေႃႉၶႃႈၼေႃႈ။ ၶွပ်ႈၸႂ်ၶႃႈ။ ၵျေးၸူးယႂ်ႇၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။